မၢႆထီႇၵူၼ်းတၢႆႁုင်ပၼ်။ မႄႈထဝ်ႈမွၼ်း ဢႃႇယုမွၵ်ႈ 70 ပီ ပဵၼ်ၵူၼ်းထဝ်ႈၼမ်ႉၸႂ်လီ တူဝ်ၶိင်းၶေႃႉယွမ် ၶူၼ်ႁူဝ်ၵေႃႈႁွၵ်ႇမူတ်း ၵႂၢင်းလင်ၵႂၢမ်း ၵႂႃႇလႂ်မႃးလႂ်ၵေႃႈ တေလႆႈၸႂ်ႉၶွၼ်ႉတဝ်ႉ။ ႁိူၼ်းမႄႈထဝ်ႈမွၼ်း ယူႇႁိမ်းၶၢင်ႈႁိူၼ်းၶႃႈၶဝ်ၵူၺ်း။ မိူဝ်ႈ 10 ပီပူၼ်ႉမႃး ၽွင်းမႄႈထဝ်ႈမွၼ်းဢမ်ႇပႆႇတၢႆ မႄႈတေၸႂ်ႉၶႃႈၵႂႃႇထၢမ်မႄႈထဝ်ႈမွၼ်းတႃႇသေႇ ပေႃးပဵၼ်ဝၼ်းထီႉ 1 လႄႈ ဝၼ်းထီႉ 16 ႁႂ်ႈထၢမ်ဝႃႈ ပၢတ်ႈၼႆႉ မႄႈထဝ်ႈမွၼ်းတေထူဝ်းထီႇမၢႆသင်။ ပေႃးၶႃႈႁူႉယဝ်ႉ ၶႃႈတေတႅမ်ႈမၢႆထီႇတင်းငိုၼ်းမႃးပၼ်။ ၵွပ်ႈပိူဝ်ႈမႄႈၶႃႈႁဵတ်းၸဝ်ႈတႅင်ႇထူဝ်းထီႇၼႂ်းမူႇဝၢၼ်ႈ လိူဝ်သေၼၼ်ႉ ပၢႆမီးဢူၺ်းၵေႃႉမႄႈထႅင်ႈသွင်ၵေႃႉ ဢၼ်ႁဵတ်းႁူမ်ႈၵၼ်။ ပေႃးထီႇဢွၵ်ႇၼိုင်ႈပႃႈ တေလႆႈငိုၼ်းၸူၵ်းငိုၼ်းၸၢႆႇ။ ၵွပ်ႈပိူဝ်ႈၵမ်ႈၼမ်ယဝ်ႉ ၵူၼ်းၼႂ်းမူႇဝၢၼ်ႈ ဢမ်ႇမီးၽႂ်လႃႇလီတိူဝ်ႉ၊ ၵူၼ်းၵၢမ်ႇလီၵေႃႈ ဢမ်ႇလႃႇလီမီးၽႂ်။ ႁိုင်ႁိုင်ၼၢၼ်းၼၢၼ်း မီးၵူၼ်းတိူဝ်ႉၼိုင်ႈပွၵ်ႈ၊ တိူဝ်ႉၵေႃႈ ၼိုင်ႈဢိတ်းၼိုင်ႈဢွတ်းၵူၺ်း၊ ႁူဝ်မိုၼ်ႇမၼ်း ဢမ်ႇမီးၽႂ်သေၵေႃႉ။ ပေႃးပဵၼ်မႄႈထဝ်ႈမွၼ်းၼိုင်ႈၶႅၼ်းၼႃႇ။ မႄႈၶႃႈတႅမ်ႈမၢႆဝႆႉ မိူဝ်ႈ 10 ပီပူၼ်ႉမႃး မၼ်းတိူဝ်ႉပွၵ်ႈၼိုင်ႈ 200၊ လႆႈဢဝ်လၢႆမိုၼ်ႇၵူၺ်း။ မီးယူႇပွၵ်ႈၼိုင်ႈ ၶႃႈထၢမ်မႄႈထဝ်ႈမွၼ်း၊ မႄႈထဝ်ႈ တေထူဝ်းထီႇႁဵတ်းသင်တိၵ်း ဢမ်ႇၵဵပ်းငိုၼ်းဝႆႉၸႂ်ႉၸၢႆႇလႃႇ ပၢႆႈယူႇတူဝ်ၵေႃႉလဵဝ်ထႅင်ႈ။ တီႈတႄႉမၼ်း မႄႈထဝ်ႈမွၼ်း မီးလုၵ်ႈၸၢႆးယူႇၵေႃႉၼိုင်ႈ ၸိုဝ်ႈဝႃႈ ပီႈၵေႃႇ။ ၵူၺ်းမၼ်းပွႆႇမႄႈထဝ်ႈမွၼ်း ယူႇတူဝ်ၵေႃႉလဵဝ်သေ ၵႂႃႇႁဵတ်းၵၢၼ်မိူင်းထႆး။ မႄႈထဝ်ႈမွၼ်းၵေႃႈ တွပ်ႇၶႃႈဝႃႈ ၵဝ်ၵေႃႈၶႂ်ႈၵၢမ်ႇလီ တိူဝ်ႉထီႇမၢၵ်ႈမီး မိူၼ်ပိူၼ်ႈၽွင်ႈဢိူဝ်ႈ မႂ်းဝႃႈ။ ငိုၼ်းၵူၼ်းဢႃႇယုယႂ်ႇ 1 ပီၸင်ႇႁႃၼိုင်ႈပွၵ်ႈ ဢမ်ႇပေႃးၵိၼ်ပေႃးၸၢႆႇသေဢိတ်း လၢၼ်ဝႃႈ။ ၼႆႉၵေႃႈပဵၼ်လွင်ႈတၢင်း ဢၼ်မႄႈထဝ်ႈမွၼ်း တင်းတိုၵ်ႉထူဝ်းထီႇယူႇၵူႈပၢတ်ႈ ဢမ်ႇပၼ်ၶၢတ်ႇသေပွၵ်ႈ။ မီးယူႇဝၼ်းၼိုင်ႈ ပဵၼ်ဝၼ်းထီႉ 13 ဝၢႆးသေလူင်းႁူင်းႁဵၼ်း မႄႈႁႂ်ႈၶႃႈၵႂႃႇထၢမ်မႄႈထဝ်ႈမွၼ်းမိူၼ်ၵဝ်ႇ ဝႃႈတေထူဝ်းမၢႆသင်။ ၶႃႈၵေႃႈဢမ်ႇပႆႇတၼ်းတင်းလၢႆႈၶူဝ်း ဢၼ်ၼုင်ႈၵႂႃႇႁူင်းႁဵၼ်း ၼုင်ႈတင်းၶူဝ်းလုၵ်ႈႁဵၼ်းသေ ၵႂႃႇႁိူၼ်းမႄႈထဝ်ႈမွၼ်း။ ႁိူၼ်းမႄႈထဝ်ႈမွၼ်း ပဵၼ်ႁိူၼ်းမိူဝ်ႈၵူႈပွၵ်ႈ သွင်ၸၼ်ႉ တႂ်ႈလၢင်ႈဝႆႉမတ်ႉဝူဝ်းၵႂၢႆး မီးသိၵ်ႈၶူႈလႆ 90 တွၼ်ႈတႃႇတေၶိုၼ်ႈမိူဝ်းၼိူဝ်ႁိူၼ်း။ ပေႃးၶိုၼ်ႈမိူဝ်း ၶႃႈၵေႃႈႁၼ်မႄႈထဝ်ႈမွၼ်း ဝူၺ်းဝီႈဝူၺ်းဝၢႆး မိူၼ်ၼင်ႈယူႇႁိမ်းၽၵ်းတူႁူးလႅင်း တူၺ်းပႅၵ်ႇပိူင်ႈလၢၵ်ႇလၢႆး မိူၼ်ႁိုဝ်ဝႆႉၵေႃႈဢမ်ႇႁူႉ။ ၵမ်းၼၼ်ႉ မႄႈထဝ်ႈမွၼ်း ယိုၼ်ႈၸေႈလဵၵ်ႉလဵၵ်ႉပၼ်ၶႃႈ ယဝ်ႉၵေႃႈလၢတ်ႈဝႃႈ ယေႃး ဢဝ်ၵႂႃႇလႄႈ ပၢတ်ႈၼႆႉၵဝ်ထူဝ်းဢၼ်ၼႆႉ။ ၶႃႈပႆၶဝ်ႈၵႂႃႇယိပ်းဢဝ်ၸေႈ ဢၼ်မႄႈထဝ်ႈမွၼ်း တႅမ်ႈသႂ်ႇမၢႆထီႇဝႆႉ ၸွမ်းလူၺ်ႈဢမ်ႇသူၼ်ၸႂ်ဢီႈသင်။ ၵူၺ်းယူႇယူႇ တုမ်ႇၶီႈၼိူဝ်ႉၶႃႈ ၵီႈပႅတ်ႈတင်းတူဝ် ၸွမ်းလူၺ်ႈဢမ်ႇႁူႉလွင်ႈႁူႉတၢင်းမၼ်း။ တူၺ်းလၵ်ႉၶၼႃႇတူဝ်ၶိင်းမႄႈထဝ်ႈမွၼ်း ပွၵ်ႈၼႆႉ ၼႃႈလီၵူဝ် မိူၼ်ႁိုဝ်ဝႆႉၵေႃႈဢမ်ႇႁူႉ။ ၶႃႈၸိုင်ၼႅတ်ႈၵွင်လင်လူင်းႁိူၼ်းလၼ်းၵၼ်း။ ပေႃးၶႃႈလူင်းႁိူၼ်းမႄႈထဝ်ႈမွၼ်းယဝ်ႉ မီးပီႈၼွင်ႉမႄႈထဝ်ႈၵေႃႉၼိုင်ႈ ၸိုဝ်ႈလုင်းဢိတ်း မႃးႁႃမႄႈထဝ်ႈမွၼ်းလႄႈ ႁႃႁၼ်ၵၼ်တီႈၼႃႈႁိူၼ်း။ မၼ်းထၢမ်ဝႃႈ ၸွင်ႇမႄႈထဝ်ႈမွၼ်းယူႇ။ ၶႃႈၵေႃႈတွပ်ႇဢွၵ်ႇၵႂႃႇဝႃႈယူႇ။ ဝၢႆးၼၼ်ႉ လုင်းဢိတ်းၵေႃႈၶိုၼ်ႈမိူဝ်းၼိူဝ်ႁိူၼ်း။ ၵူၺ်းမၼ်းၶိုၼ်ႈမိူဝ်းႁၼ်မႄႈထဝ်ႈမွၼ်းပေႃးတၢႆယဝ်ႉ။ ဢမ်ႇလီယုမ်ႇၵေႃႈၵႃႈလႆႈယုမ်ႇ။ တူဝ်တၢႆမႄႈထဝ်ႈမွၼ်း ၼွၼ်းၶႅင်တၢႆယူႇၼႂ်းႁွင်ႈ ပူၼ်ႉမႃးပဵၼ်တႃႇလၢႆၸူဝ်ႈမူင်းယဝ်ႉ။ မိူဝ်ႈလုင်းဢိတ်းၶိုၼ်ႈမိူဝ်းႁၼ်ယဝ်ႉၵေႃႈ ဢွၼ်ၵၼ်ၸႅတ်ႈတူၺ်း လႆႈႁူႉဝႃႈ မၼ်းဢၢပ်ႈပဵၼ်လူမ်းႁူဝ်ၸႂ်ၵပ်ႉသေတၢႆ။ ၶႃႈၵေႃႈၺႃးလုင်းဢိတ်းထၢမ်ဝႃႈ မိူဝ်းႁဵတ်းသင်တီႈႁိူၼ်းမႄႈထဝ်ႈမွၼ်း။ ၶႃႈတွပ်ႇၸွမ်းၼင်ႇလွင်ႈတႄႉဝႃႈ ၵႂႃႇဢဝ်မၢႆထီႇ လႄႈ ၶႆႈၼႄဝႃႈ မႄႈထဝ်ႈမွၼ်းၵေႃႈ ယိုၼ်ႈပၼ်လီလီ တင်းၶႆႈတင်းတုမ်ႇၶီႈၼိူဝ်ႉၵီႈ။ ၵွပ်ႈပိူဝ်ႈမၢႆထီႇဢၼ်လႆႈမႃးၼၼ်ႉ ပဵၼ်ၶေႃႈမၼ်ႈၵႅၼ်ႇ ဢၼ်ၸပ်းမိုဝ်းဝႆႉတႄႉ။ ၵူၺ်းၶႃႈဢမ်ႇတွင်းယဝ်ႉ မိူဝ်ႈၽွင်းၼၼ်ႉ မႄႈထဝ်ႈမွၼ်းထူဝ်းမၢႆထီႇဢီႈသင် ဢၼ်တွင်းလႆႈတႄႉ သွင်တူဝ်တၢင်းလင်။ ၵမ်းၼၼ်ႉ ၵူၼ်းဝၢၼ်ႈၵေႃႈ ဢွၼ်ၵၼ်ထူဝ်းၸွမ်းမႄႈထဝ်ႈမွၼ်းတင်းမူတ်း။ ၵူၼ်းဢၼ်လႆႈယၢပ်ႇၸႂ်တႄႉ ပဵၼ်မႄႈၶႃႈလႄႈ ႁႃဝႃႈႁင်းၵူၼ်းဝၢၼ်ႈ ဢႃႈ သူၸိူဝ်းၼႆႉ ဢမ်ႇတွၼ်ႉႁူႉႁေပွၵ်ႈႁႃႉၼႆႉ မၼ်းၸိုဝ်ႈမႄႈထဝ်ႈမွၼ်း ဢမ်ႇတွၼ်ႉတိူဝ်ႉထီႇသေပွၵ်ႈ။ ၸိူဝ်းသူဢွၼ်ၵၼ်သိုဝ်ႉၸွမ်း ၵမ်ႉၺႃးၵဝ်ၵိၼ်ပႅတ်ႈမူတ်းသေလေႃႈ။ ပိၵ်ႉသမ်ႉမႄႈၶႃႈတေလၢတ်ႈၸိူင်ႉၼၼ် ၵူၺ်းၵူၼ်းဝၢၼ်ႈၵေႃႈ တင်းတိုၵ်ႉဢွၼ်ၵၼ်ထူဝ်းယူႇ။ မိူဝ်ႈပႆႇထိုင်ဝၼ်းထီႉ 16 ၵူၼ်းဝၢၼ်ႈၸွႆႈၵၼ်ႁႅၼ်းပၼ်ပၢင်မႃႇသႃႇမၼ်းတီႈၵျွင်း။ မီးလုင်းဢိတ်း ဢၼ်ပဵၼ်ပီႈၼွင်ႉၵေႃႉလဵဝ်မႄႈထဝ်ႈမွၼ်း ႁဵတ်းပဵၼ်ၸဝ်ႈတႃႇၼလူင် လူႇတၢၼ်းပၼ်။ တေဝႃႈ ပီႈၵေႃႇၵေႃႈ မႃးႁႅၼ်းပၼ်ပၢင်မႃႇသႃႇမႄႈထဝ်ႈမွၼ်းပၼ်မိူၼ်ၵၼ်။ ၶမ်ႈဢွၼ်တၢင်း မိူဝ်ႈမၼ်းမႃးႁွတ်ႈ ၶႃႈႁၼ်မၼ်းၼင်ႈသေ ႁႆႈယူႇတေႃႇၼႃႈၶႅပ်းႁၢင်ႈမႄႈထဝ်ႈမွၼ်း။ မိူဝ်ႈၵေႃႉလဵၵ်ႉ ၶႃႈဢမ်ႇဝူၼ်ႉဢီႈသင်ၼမ်။ သင်ပဵၼ်မိူဝ်ႈလဵဝ်တႄႉၵေႃႈ တေဝူၼ်ႉဝႃႈ မၼ်းတေတိူဝ်ႉၸႂ်တႄႉ ဢၼ်ဢမ်ႇလႆႈယူႇလုမ်းလႃးတူၺ်းထိုင်မႄႈတူဝ်ၵဝ်ႇ။ ပေႃးထႅင်ႈၶမ်ႈၼိုင်ႈမႃး ႁဵတ်းႁႂ်ႈဢွၼ်ၵၼ်တုမ်ႇၶီႈၼိူဝ်ႉၵီႈပႅတ်ႈတင်းဝၢၼ်ႈ။ ယွၼ်ႉပိူဝ်ႈလွင်ႈၼႃႈလီၵူဝ်မႄႈထဝ်ႈမွၼ်း ၶမ်ႈၼၼ်ႉတႄႉ ၶႃႈဢမ်ႇလႆႈယူႇၸွမ်းပိူၼ်ႈ။ ၵူၺ်းလႆႈငိၼ်းၵူၼ်းဝၢၼ်ႈဝႅင်းပၢင်သေဢုပ်ႇၵၼ် လွင်ႈတၢင်းမၼ်းတႄႉၵေႃႈပဵၼ်ၸိူင်ႉၼႆ။ ဝၢႆးသေသင်ႇၶႃႇၶဝ်ၸဝ်ႈလွတ်ႈႁေႃးသုတ်ႇမုၼ်းယဝ်ႉ ပူႇၵျွင်းၵေႃႈႁေႃးလိၵ်ႈယဝ်ႉယႃႇသေ ၵူၼ်းဝၢၼ်ႈဢွၼ်ၵၼ်မိူဝ်းႁႃႁိူၼ်းၽႂ်ႁိူၼ်းမၼ်း ၵိုတ်းၵူၼ်းလဵၼ်ႈၽၢႆႉၶဝ်ၵူၺ်း ဢွၼ်ၵၼ်လဵၼ်ႈယူႇတီႈတႂ်ႈၵျွင်း မီးတၢင်းသိူဝ်း ၸွမ်းလူၺ်ႈၽႂ်ၵေႃႈဢမ်ႇမီးလွင်ႈၸႂ်ၵူဝ်ဢီႈသင်။ လွင်ႈတၢင်းမၼ်းတႄႉ လုၵ်ႉမႃးတီႈပၢင်လဵၼ်ႈၽၢႆႉဢွၼ်တၢင်း။ ၵူၼ်းဢၼ်ႁၼ်မႄႈထဝ်ႈမွၼ်းပဵၼ်ၵေႃႉဢွၼ်တၢင်းတႄႉ ပႃႈလႅင်ႇ မၼ်းၼင်ႈသေဝၢႆႇၼႃႈဢွၵ်ႇၵႂႃႇတၢင်းၽၵ်းတူ ႁၼ်ႁူဝ်ၵူၼ်းႁွႆႈယူႇတီႈၽၵ်းတူလူင်။ ပေႃးႁၼ်ၸိူင်ႉၼၼ် မၼ်းၵေႃႈၶုၼ်ႇတူၵ်းၸႂ် ႁဵတ်းႁႂ်ႈၵူၼ်းဢၼ်ဝႅင်းၵၼ်သေတေႃႇၽၢႆႉယူႇတူၵ်းၸႂ်ၸွမ်း။ မၼ်းႁၼ်မႄႈထဝ်ႈမွၼ်းသူပ်းယူႇတၢင်းတႂ်ႈ ႁူဝ်သမ်ႉယူႇတၢင်းၼိူဝ် ယွၼ်ႇႁူဝ်လူင်းမႃး ၶူၼ်ႁူဝ်မၼ်းယၢဝ်းၶႂ်ႈႁွတ်ႈလိၼ် တူၺ်းလၵ်ႉၶၼႃႇမၼ်းမိူၼ်တူဝ်ယူႇၼိူဝ်ၽၵ်းတူ ၵူမ်ႈႁူဝ်လူင်းမႃး။ လွင်ႈဢၼ်ၼႃႈလီၵူဝ်တႄႉၵေႃႈ မၼ်းယွၼ်ႇၶေႃးမၼ်းလူင်းမႃးယၢဝ်းတႄႉ။ ပိၵ်ႉသမ်ႉပႃႈလႅင်ႇတေလၢတ်ႈလႆႈထၢင်ႇၸႅင်ႈလီပဵၼ်တႃႇၼၼ်ႉ ဢမ်ႇမီးၽႂ်ယုမ်ႇ။ မၼ်းၸင်ႇယွၼ်းမိူဝ်းႁိူၼ်းဢွၼ်တၢင်း။ ၶၢဝ်းယၢမ်းပူၼ်ႉၵႂႃႇမွၵ်ႈ 1 ၸူဝ်ႈမူင်းပၢႆ မိူဝ်ႈၵူႈၵေႃႉတင်းတိုၵ်ႉဢွၼ်ၵၼ်သူၼ်ၸႂ်လႄႈၶမ်ၸႂ် ဝႃႈပႃႈလႅင်ႇလၢတ်ႈလဵၼ်ႈႁႃႉလၢတ်ႈတႄႉၼႆယူႇၼၼ်ႉ ယူႇယူႇၵူႈၵေႃႉၵေႃႈဢွၼ်ၵၼ်လႆႈငိၼ်းသဵင်တိၼ်လင်မေႃး မိူၼ်မီးၵူၼ်းပႆယူႇၼိူဝ်ၵျွင်း။ ၵွပ်ႈပိူဝ်ႈပဵၼ်ၵျွင်းမႆႉမိူဝ်ႈၵူႈပွၵ်ႈ သမ်ႉဢမ်ႇမီးၵူၼ်းယူႇၼိူဝ်မၼ်း။ မိူဝ်ႈတႄႇတႄႉ ၵူၼ်းၼမ်ၵူၼ်းလၢႆ ဢမ်ႇမီးၽႂ်သူၼ်ၸႂ်။ ၵူၺ်းယူႇယူႇသဵင်တိၼ်မေႃးႁႅင်း မိူၼ်ၵူၼ်းဢမ်ႇပဵင်းပေႃးႁၢၼ်ႉၸႂ်။ မိူဝ်ႈၽွင်းၼၼ်ႉ လုင်းဢိတ်းၵေႃႈလဵၼ်ႈၽၢႆႉၸွမ်းပိူၼ်ႈ။ ၵူၼ်းဝၢၼ်ႈၸင်ႇဢွၼ်ၵၼ်ထၢမ် ၸွင်ႇမီးၽႂ်ယူႇတၢင်းၼိူဝ်။ မၼ်းတႄႉဝူၼ်ႉဝႃႈ ယူဝ်ပဵၼ်ပီႈၵေႃႈ ၸင်ႇဢၢၼ်းၶိုၼ်ႈၵႂႃႇလၢတ်ႈႁႂ်ႈမၼ်းပႆလွႆးလွႆး။ မိူဝ်ႈလုင်းဢိတ်းတင်းတိုၵ်ႉပႆဢွၵ်ႇၵႂႃႇ မီးသဵင်တိၼ်တိုပ်ႉသႂ်ႇႁၢဝ်ႈႁႅင်း ပေႃးတၢၼ်ႇဝႃႈတေဢၢၼ်းဢဝ်ႁႂ်ႈပေႃးလူမ်ႇလူင်းမႃး လႄႈယူႇယူႇၵေႃႈမီးသဵင်ဢၼ်ၵူႈၵေႃႉယၢမ်ႈလႆႈငိၼ်းလင်ၶဝ်ႈႁူမႃး။ ႁိူၺ်း လၢတ်ႈလွႆးလွႆးလူး သဵင်ပႄႉလင်ႁဵတ်းသင်ပဵၼ်တႃႇၼၼ်ႉ။ ပေႃးလႆႈငိၼ်းၸိူင်ႉၼၼ် ၵူႈၵေႃႉဢွၼ်ၵၼ်တုမ်ႇၶီႈၼိူဝ်ႉၵီႈပႅတ်ႈမူတ်း လႅၼ်ႈမၢင်ဢွၵ်ႇတႂ်ႈလၢင်ႈၵျွင်း ၵေႃႉႁူးၵေႃႉတၢင်း ပေႃးတၢၼ်ႇဝႃႈလႅၼ်ႈပၢႆႈမၢၵ်ႇတႅၵ်ႇ။ ၼႆႉၵေႃႈပဵၼ်လွင်ႈၼႃႈလီၵူဝ်မႄႈထဝ်ႈမွၼ်း ဢၼ်ၶႆႈၼႄၵၼ်။ ၵူၺ်းဝႃႈႁိုဝ်သေၵေႃႈလီ ၵူၼ်းဝၢၼ်ႈၵေႃႈဢွၼ်ၵၼ်မႃးၸွႆႈပၢင်မႃႇသႃႇမၼ်းၼႆႉတေႃႇပေႃးယဝ်ႉ။ ၶမ်ႈလိုၼ်းသုတ်း မိူၼ်ၼင်ႇမိူဝ်ႈၽုၵ်ႈတေလူႇတၢၼ်းပၼ် လုင်းဢိတ်းဢွၼ်ၶႃႈလႄႈပီႈၵေႃႈၵႂႃႇတီႈႁိူၼ်းမႄႈထဝ်ႈမွၼ်း ၶိုၼ်ႈမိူဝ်းၼိူဝ်ႁိူၼ်း မၼ်းတႆႈတဵၼ်းႁွမ်ပၼ်ၵေႃႉလႅမ်ႇ ၼင်ႈဝႆႈပၢၵ်ႇၼႃႈၶႅပ်းႁၢင်ႈ။ မႄႈထဝ်ႈမွၼ်းၶႃႈ ၶႃႈၼႆႉပဵၼ်ပီႈၼွင်ႉၵေႃႉလဵဝ်မႄႈထဝ်ႈ။ ယၢမ်းမိူဝ်ႈလိူတ်ႇမႆႈ မိူၼ်ၼင်ႇၽၵ်းတူႁိူၼ်းယေးလူႉၵွႆ ၶႃႈၵေႃႈမႃးၸွႆႈမႄးပၼ်။ တွၼ်ႈတႃႇဢၢႆႈၵေႃႈပဵၼ်လုၵ်ႈတႄႉတႄႉ ပိၵ်ႉသမ်ႉမၼ်းတေဢမ်ႇလႆႈမႃးယူႇလုမ်းလႃးတူၺ်းထိုင် ၵူၺ်းၵေႃႈသူင်ႇငိုၼ်းမႃးပၼ်ၸႂ်ႉပၼ်ၸၢႆႇယူႇၽွင်ႈ။ တွၼ်ႈတႃႇဢၢႆႈမၼ်း မၼ်းၵေႃႈမိူၼ်ပဵၼ်လုၵ်ႈပဵၼ်လၢၼ် ယူႇႁိူၼ်းၵိၼ်ၸမ်ၵၼ်။ မႄႈထဝ်ႈယူႇဢမ်ႇလီၵိၼ်ဢမ်ႇဝၢၼ် မၼ်းၵေႃႈလၢတ်ႈႁႂ်ႈမႄႈမၼ်းလုမ်းလႃးတူၺ်းထိုင် ယႃႇပေယွၵ်ႇဢၼ်ပုၼ်ႉဢၼ်ၼႆႉ ၽိူဝ်ႇတႃႇမႄႈထဝ်ႈမႃးၶဝ်ႈၽၼ်ၵေႃႉလႂ်ၵေႃႉၼိုင်ႈ ၼႂ်းႁဝ်းသၢမ်ၵေႃႉၼႆႉ ပၼ်မၢႆထီႇႁႂ်ႈမၼ်းမႅၼ်ႈဢဝ်လီလီ ဝႆႉဝႃႈၸွႆႈထႅမ်ၵၼ်။ ပေႃးလၢတ်ႈသုတ်းလုင်းဢိတ်းဝႆႉယဝ်ႉၵေႃႈ ပၵ်းတဵၼ်းႁွမ် တေဝႃႈၶႃႈလႄႈပီႈၵေႃႉၵေႃႈႁဵတ်းၸွမ်းတၢင်းဢၼ်ဝူၼ်ႉၵၢင်။ လိူဝ်သေၼၼ်ႉ လုင်းဢိတ်းသိုပ်ႇလၢတ်ႈထႅင်ႈ ၶမ်ႈၼႆႉၽၼ်ႁၼ်သင်ၵေႃႈလၢတ်ႈၵၼ်ၽွင်ႈၼႃႈ ႁူႉၵၼ်သၢမ်ၵေႃႉၵေႃႈပေႃးယဝ်ႉ။ ၶႃႈတႄႉဢမ်ႇႁူႉဢီႈသင် ႁဵတ်းႁႂ်ႈမၼ်းမၼ်ႈၸႂ်ပဵၼ်တႃႇၼၼ်ႉ ဝႃႈမႄႈထဝ်ႈမွၼ်းတေမႃးၶဝ်ႈၽၼ်သေ လၢတ်ႈပၼ်မၢႆထီႇၸိူဝ်းႁဝ်း။ တေဝႃႈၶမ်ႈၼၼ်ႉ ၶႃႈသမ်ႉၼွၼ်းၽၼ်ႁၼ်မႄႈထဝ်ႈမွၼ်းတႄႉ ဢဝ်ပဵၼ်လွင်ႈၼွၼ်းၽၼ် ၸပ်းၸွမ်းၶႃႈမႃးတေႃႇထိုင်ၵူႈဝၼ်းၼႆႉ။ ၶႃႈတွင်းလႆႈမူတ်းတင်းသၢမ်တူဝ် ဢၼ်မႄႈထဝ်ႈမွၼ်းပၼ်မႃး။ ၶမ်ႈၼၼ်ႉ ၶႃႈၼွၼ်းၽၼ်ႁၼ်ဝႃႈ ယူႇၼႂ်းႁွင်ႈၼွၼ်း ယူႇယူႇ ၽၵ်းတူပိုတ်ႇႁင်းၵူၺ်း။ ၶႃႈၶုၼ်ႇၽႅတ်ႇတိုၼ်ႇၶိုၼ်ႈမႃးၼႂ်းၽၼ် လႆႈႁၼ်မိူၼ်ဝႃႈ ၽၵ်းတူပိၵ်ႉပိၵ်ႉပိုတ်ႇပိုတ်ႇ မိူၼ်ၺႃးလူမ်းထွင်ႇ တီႈတႄႉမၼ်းဢမ်ႇမီးလူမ်းသင်။ ၶႃႈၸင်ႇလုၵ်ႉၵႂႃႇပိၵ်ႉၽၵ်းတူလႄႈ တူဝ်မႄႈထဝ်ႈမွၼ်း ၶုၼ်ႇၽုတ်းလူင်းမႃးယူႇတေႃႇၼႃႈၶႃႈ။ ၸွမ်းလူၺ်ႈၶႃႈ ဢမ်ႇမီးလွင်ႈတူၵ်းၸႂ်ၵူဝ်သေဢိတ်း။ မၢၵ်ႇတႃလုၵ်ႉၸူင်ႈၶူင်ႈ ၶူၼ်ႁူဝ်ႁွၵ်ႇၶၢဝ်ပႅတ်ႈတင်းၵွၵ်း ယဝ်ႉၵေႃႈလၢတ်ႈတေႃႇၶႃႈ ဢၢႆႈလၢၼ် ထူဝ်းထီႇယဝ်ႉႁႃႉ ပၢတ်ႈၼႆႉ ယေႃႈထူဝ်းဢၼ်ၼႆႉလႄႈ။ လၢတ်ႈသုတ်း မၼ်းၸူၵ်းဢဝ်ၽႅၼ်ႇသီၶၢဝ်ၼႂ်းထူင်မၼ်းဢွၵ်ႇမႃးပၼ် မိူၼ်မိူဝ်ႈၽွင်းမၼ်းယိုၼ်ႈပၼ်တီႈႁိူၼ်းမၼ်း။ ၶႃႈၵေႃႈႁပ်ႉဢဝ်သေ ပိုတ်ႇတူၺ်းလႄႈ တွင်းလႆႈလီယူႇဝႃႈ မီးသၢမ်တူဝ် 809။ ပေႃးလိတ်ႈတူၺ်းယဝ်ႉ ၶႃႈၶိုၼ်းယၵ်ႉတူၺ်းမႄႈထဝ်ႈမွၼ်း ၵူၺ်းဢမ်ႇႁၼ်မၼ်းယဝ်ႉ။ ၽၵ်းတူၵေႃႈပိၵ်ႉဝႆႉမိူၼ်ပၵ်းၵဝ်ႇပိူင်ၵဝ်ႇ။ ၶႃႈတွင်းလႆႈၵႃႈၼၼ်ႉၵူၺ်း ၶႃႈၵေႃႈၽႅတ်းတိုၼ်ႇၶိုၼ်ႈမႃး ၼင်ႈသေတူၵ်းၸႂ်ယူႇ ၵေႃႉလဵဝ်ၼိူဝ်ၵူႇ ႁိူဝ်ႇတဵမ်ပႅတ်ႈတင်းၼႃႈလႄႈၵွင်းလင် လၢတ်ႈဢီႈသင်ဢမ်ႇဢွၵ်ႇ တုမ်ႇၶီႈၼိူဝ်ႉၵီႈပႅတ်ႈတင်းတူဝ်။ ဢၼ်တူၵ်းၸႂ်ၵူဝ်ၵေႃႈ မိူဝ်ႈတိုၼ်ႇၼႆႉယဝ်ႉၶႃႈ။ တေဝႃႈမၢႆထီႇၼၼ်ႉၵေႃႈ တွင်းဝႆႉၼႂ်းတႃ 809 ဢမ်ႇလိုမ်း။ ပေႃးမိူင်းလႅင်းပဵၼ်ဝၼ်းထီႉ 15 ဝၼ်းလူႇတၢၼ်းပၼ်ပၢင်မႃႇသႃႇမႄႈထဝ်ႈမွၼ်း။ ပေႃးလူႇတၢၼ်းယဝ်ႉ လုင်းဢိတ်းႁွင်ႉၶႃႈလႄႈပီႈၵေႃႈ မႃးဢုပ်ႇၵၼ်တီႈႁိူၼ်းမႄႈထဝ်ႈမွၼ်း ယဝ်ႉၵေႃႈလၢတ်ႈဝႃႈ ၵဝ်တႄႉဢမ်ႇၼွၼ်းၽၼ်ႁၼ်သင်ႁႄႉ မႂ်းလူးဢၢႆႈၵေႃႈ ၸွင်ႇၽၼ်ႁၼ်မႄႈမႂ်းယူႇႁႃႉ။ ၽၼ်ႁၼ်ဢေႃႈလုင်း မၼ်းမႃးႁႃၶႃႈ လႄႈၶႃႈၵေႃႈၵူမ်ႈဝႆႈတိၼ်မၼ်း ဝၢႆးၼၼ်ႉၵေႃႈႁၢႆၵႂႃႇ။ ယဝ်ႉဝႃႈႁိုဝ်ထႅင်ႈ မၼ်းဢမ်ႇပၼ်မၢႆထီႇသင်ၼႄႇ။ ဢမ်ႇပၼ်သင်လုင်း ပီႈၵေႃႈတွပ်ႇဢွၵ်ႇၵႂႃႇၸိူင်ႉၼၼ် မိူၼ်ဢမ်ႇသေလၢႆသူၼ်ၸႂ်သင်။ ၵမ်းၼၼ်ႉ လုင်းဢိတ်းၸင်ႇတေဝၢႆႇမႃးထၢမ်ၶႃႈ လႄႈၶႃႈၵေႃႈၶႆႈၼႄလွင်ႈၼွၼ်းၽၼ်တင်းမူတ်းပၼ်မၼ်းထွမ်ႇ။ ၵမ်းၼၼ်ႉ မၼ်းၸင်ႇလၢတ်ႈဢွၵ်ႇမႃးဝႃႈ ဢမ်ႇလီၶႂ်ႈယုမ်ႇသေဢိတ်း မၼ်းပၼ်ႁၼ်မၢႆထီႇထၢင်ႇၸႅင်ႈပဵၼ်တႃႇၼၼ်ႉႁႃႉမႃး။ ၵမ်းၼၼ်ႉ ၸိူဝ်းႁဝ်းဢွၼ်ၵၼ်ၶီႇၵႃးၵႂႃႇၼႂ်းဝဵင်း ထူဝ်းထီႇ 809 ၵူႈၵေႃႉ။ ၶႃႈတႄႉၵေႃႈထူဝ်းလၢႆမၢႆယူႇ ပီႈၵေႃႈလႄႈလုင်းဢိတ်းတႄႉ ထူဝ်းၵေႃႉဝႆသွင်ဝႆ။ ၶႃႈတႄႉၵေႃႈႁၢင်ႈႁႅၼ်းၸႂ်ဝႆႉၽွင်ႈယဝ်ႉ ဝႃႈၶႄႈမၼ်းတေဢမ်ႇဢွၵ်ႇ။ ပေႃးဝၼ်းထီႉ 16 ၵူၼ်းဢၼ်သိုဝ်ႉၸွမ်းမၢႆထီႇမႄႈထဝ်ႈတီႈမႄႈၶႃႈၶဝ် ဢွၼ်ၵၼ်မႃးပႂ်ႉဢွၼ်တၢင်း ၸဵမ်မိူဝ်ႈထီႇပႆႇဢွၵ်ႇတင်းၼမ် ယုမ်ႇယမ်မၼ်ႈၸႂ်ဝႃႈ တိုၼ်းတေတိူဝ်ႉဢမ်ႇႁၢင်ႉ။ မႄႈၶႃႈႁၢင်ႈႁႅၼ်းတၢင်ႇပၼ်ႁႂ်ႈၵူၼ်းဝၢၼ်ႈၼင်ႈ တင်းၼႂ်းႁိူၼ်းလႄႈၼွၵ်ႈႁိူၼ်း လႆႈဝႃႈဢွၼ်ၵၼ်ၸႂ်တိုၼ်ႇတဵၼ်ႈလႄႈ ထၢင်ႇယႂ်ႇဝႆႉႁင်းၽႂ်ႁင်းမၼ်း။ ပေႃးထိုင်ၶၢဝ်းထီႇဢွၵ်ႇ မႄႈၵေႃႈပိုတ်ႇထီႇဝီႇပၼ်ပိူၼ်ႈတူၺ်း။ ၶႃႈလႄႈလုင်းဢိတ်းပီႈၵေႃႈ ၵေႃႈဢွၼ်ၵၼ်ၸႂ်တိုၼ်ႇတဵၼ်ႈၸွမ်းမၢႆထီႇၸိူဝ်းႁဝ်းယူႇယဵၼ်ယဵၼ်မိူၼ်ၵၼ်။ ၼႂ်းပွၵ်ႈၼၼ်ႉ ၵူၼ်းဝၢၼ်ႈၵမ်ႈၽွင်ႈၵေႃႈတိူဝ်ႉ ၵူၺ်းသၢမ်တူဝ်ဢၼ်ႁဝ်းသၢမ်ၵေႃႉထူဝ်းၼၼ်ႉတႄႉဢမ်ႇဢွၵ်ႇ။ မီးၶႃႈၵူၺ်းဢၼ်တိူဝ်ႉ ၵွပ်ႈပိူဝ်ႈၵႂႃႇလႆႈမၢႆထီႇတၢင်ႇတီႈမႃး။ ၶႃႈယိၼ်းၸူမ်းလီၸႂ် ပေႃးၶႂ်ႈလုၵ်ႉတဵၼ်ႈ ၵူၺ်းၵေႃႈၶတ်းၸႂ်ထိင်းၸႂ်ဝႆႉ။ လုင်းဢိတ်းၵေႃႈတိူဝ်ႉယူႇၽွင်ႈ မီးပီႈၵေႃႈၵူၺ်းဢမ်ႇတိူဝ်ႉႁေဢိတ်းၼင်ႈသေငဝ်ယူႇ ပဵၼ်ဢၼ်လီဢီးလူမၼ်းယူႇမိူၼ်ၵၼ်။ ၵူၺ်းၵေႃႈမိူၼ်ၼင်ႇဝႃႈၼၼ်ႉယဝ်ႉၶႃႈ မီးၵူၼ်းလႆႈၵေႃႈတိုၼ်းမီးၵူၼ်းသုမ်း။ ပွၵ်ႈၼၼ်ႉၶႃႈလႆႈ 400,000 လႆႈဝႃႈမီးၵႃႈၶၼ်တႄႉ။ မိူဝ်ႈၽွင်းၼၼ်ႉ ၶႃႈသိုဝ်ႉလႆႈပဵၼ်တႃႇလၢႆမဵဝ်း။ တႄႇဢဝ်ၼၼ်ႉမႃး ၶႃႈၵေႃႈဢဝ်ပဵၼ်ၵူၼ်းလႆႈၸႂ်ထူဝ်းထီႇမႃး ႁၢၼ်ႉတေႃႇထိုင်ယၢမ်းၼႆႉယူႇယဝ်ႉ။